မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းၶၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၵူၼ်းပၢႆႈၽေးသိုၵ်း ၼပ်ႉႁူဝ်ႁဵင် ဢၼ်ပၢႆႈၽေးဝႆႉ ၼႂ်းၸႄႈဝဵင်းယွင်ႁူၺ်ႈၼႆႉ ယၢမ်းလဵဝ် ယွၼ်ႉၽူႈမီးပုၼ်ႈၽွၼ်း ဢၼ်ယူႇတႂ်ႈသိုၵ်းမၢၼ်ႈ မီးၶေႃႈၸီႉသင်ႇ ႁႂ်ႈပွၵ်ႈၶိုၼ်းႁိူၼ်းယေးမူတ်း ၼႂ်းလိူၼ်မၢတ်ႉၶျ် ပီ 2025 ၼႆႉ။ ၵူၺ်းၵႃႈ တႃႇပွၵ်ႈၶိုၼ်းမိူဝ်းၼႆႉ ၵူၼ်းပၢႆႈၽေးၶဝ် ဢမ်ႇမီးတီႈယူႇတၼ်းသဝ်းလႄႈ မႆႈၸႂ်ၵူဝ်ထူပ်းလွင်ႈယၢပ်ႇၽိုတ်ႇၼႆၶႃႈ။ 3လပိုင်းကို အကုန်လုံး။ ဢေႃႈၶႃႈ ၼႂ်းလိူၼ်ထီႉ 3 ၼႆႉ ႁႂ်ႈဢွၵ်ႇမိူဝ်းမူတ်းမူတ်းၼႆၶႃႈ။ တႃႇတေႁႂ်ႈႁဝ်းမိူဝ်းၼၼ်ႉ လွင်ႈၶဝ်ႈၼမ်ႉတၢင်းၵိၼ်ၵေႃႈ ၾၢႆႇၸွႆႈထႅမ်ၶဝ် ၵိုတ်းပႅတ်ႈမူတ်းယဝ်ႉၶႃႈ။ ဢွင်ႈတီႈပၢႆႈၽေးသိုၵ်းမၢင်တီႈၼႆႉ တေလႆႈမိူဝ်းၼႆသေ ယင်းၸႂ်ႉလူင်းလၢႆးမိုဝ်းထႅင်ႈလူးၵွၼ်ႇၶႃႈဢေႃႈ။ လႅပ်ႈၶႂ်ႈၸႂ်ႉပွၵ်ႈမိူဝ်းၶႃႈယဝ်ႉ။ တေႃႈလဵဝ်ၼႆႉ ၾၢႆႇၸွႆႈထႅမ်ၵေႃႈ ဢမ်ႇမႃးသေၵေႃႉယဝ်ႉၼႆႉ မီးၵႂႃႇ 3 လိူၼ်ယဝ်ႉၶႃႈဢေႃႈ။ ပေႃးယူႇတီႈၼႆႈၵေႃႈ သမ်ႉတေၵိၼ်သင်၊ တေပွၵ်ႈမိူဝ်းၼႆၵေႃႈ တီႈတီႇမေႃးသူဝ်းၼႆႉ ဢမ်ႇမီးႁိူၼ်းယေးယဝ်ႉၶႃႈလူး။ အိုးအိမ်လည်း မရှိတော့ဘူးတဲ့။ ဝဵင်းယွင်ႁူၺ်ႈၼႆႉ ပေႃးဢမ်ႇႁပ်ႉၶၢမ်ႇယဝ်ႉၼႆတႄႉ ၵႃႈလႆႈမိူဝ်းၼႆၵေႃႈ မိူဝ်းၵႂႃႇတၢင်းမိူင်းယၢင်းလႅင် သမ်ႉဢမ်ႇလႆႈလူး။ တေလႆႈၵႂႃႇမီးတၢင်းဢွင်ႇပၢၼ်းၶဝ် တၢင်းတွင်ႇၵျီးၶဝ် တၢင်းဢယုတ်ႉထယႃႇၶဝ် တၢင်းပၢင်လွင်းၶဝ်ၼႆ မၼ်းတေၽႄႈတိုၼ်းမႃးၸိူင်ႉၼၼ်ၵူၺ်း။ မိူဝ်းတၢင်းလင်ၵေႃႈဢမ်ႇလႆႈ ယူႇတၢင်းၼႃႈၵေႃႈ ပိူၼ်ႈဢမ်ႇႁပ်ႉဢဝ်ၼႆ ၵႃႈလႆႈၶၢႆႉထႅင်ႈတၢင်ႇတီႈ။ ယၢမ်းလဵဝ် ၵူၼ်းပၢႆႈၽေးသိုၵ်း ပွၵ်ႈၶိုၼ်းၵမ်ႈၽွင်ႈသေတႃႉ မၢင်ၸိူဝ်းယွၼ်ႉႁိူၼ်းယေးလူႉၵွႆလႄႈ ပႆႇၸၢင်ႈပွၵ်ႈၶိုၼ်းၵေႃႈ တိုၵ်ႉမီးၼပ်ႉႁူဝ်ႁဵင်။ ၵူၼ်းပၢႆႈၽေးၶဝ်တႄႉ ၶႂ်ႈတုၵ်းယွၼ်းဝႃႈ သင်ယိုတ်ႈလႆႈၶၢဝ်းယၢမ်းပၼ်ထႅင်ႈၵေႃႈ တေငၢႆႈလူမ်ၸႂ်ယူႇၸူဝ်ႈၵႅပ်ႉ။ ၵူၺ်းၵႃႈ သင်ႁႂ်ႈပွၵ်ႈၶိုၼ်းၽႂ်းၽႂ်းၼႆၵေႃႈ ၵႃႈလႆႈႁႃလၢႆးတၢင်း ၼႂ်းၵႄႈလွင်ႈယၢပ်ႇၼႆႉၼႆၶႃႈ။ ဢေႃႈ တႃႇၵိၼ်တႃႇယၢမ်းတႃႇယၢပ်ႇ ၶဝ်ႈသၢၼ်မီးၵေႃႈ ၼမ်ႉမၼ်းႁမ်ႉမီးလႆႈၼႃႇ။ ၶႃႈၶဝ်ၵေႃႈ ပိူဝ်ႈၶဝ်ႈၽၵ်းသွမ်း ၼိုင်ႈၵျွင်း ႁိုဝ်ၵေႃႈ ၶႃႈၵိၼ်လႆႈၶႃႈဢေႃႈ။ ဢေႃႈ ၵႃႈၽလိတ်ႉတၢင်းတႄႉ ယၢပ်ႇၶႃႈဢေႃႈ။ တီႈလႆႈ ဢၼ်ၼၼ်ႉ ယွၼ်းၵေႃႈ ဢိတ်းဢိတ်း ၸိူင်ႉၼၼ်ၼႃႇ တီႈလႆႈမိူဝ်းၸိူင်ႉၼၼ်ၼႃႇ။ ၵႃႈပိူဝ်ႈႁွတ်ႈ သၢဝ်ႁွတ်ႈလႂ်ၵေႃႈ ယွၼ်း 30,000 ၼႃႇ။ ဢေႃႈ မႂ်ႇသၢဝ်ၶဝ် တီႈယူႇပိူဝ်ႈယူႇလႆႈၵေႃႈ ပိူဝ်ႈလႆႈမိူဝ်းၵေႃႈ တီႈလႆႈႁႃၼႃႇ။ ႁၼ်တီႈလႆႈၵႂႃႇသူၼ်ပိူၼ်ႈ ႁႂ်ႈသူႈသင် တီႈလႆႈမိူဝ်းၼႃႇ။ ဢေႃႈ တီႈၶႂ်ႈမွၵ်ႇတီႈၼႆႈ ပိူၼ်ႈပၼ်ၶႅပ်းၶႂ်ႈၼႆဝႃႈ သင်ၼႆလူး။ ဢေႃႈ ပိူၼ်ႈၶႂ်ႈၸွႆႈၵေႃႈ မၼ်းယၢပ်ႇၼႃႇ ၼႆပိူဝ်ႈ ၶဝ်ႈသၢၼ်သေ ၼမ်ႉမၼ်းသေ ပိူၼ်ႈပၼ်တၢင်းၼႃႇ။ ဢၼ်ၵူၼ်းပၢႆႈၽေးၼပ်ႉႁူဝ်ႁဵင် ၺႃးၸႂ်ႉပွၵ်ႈမိူဝ်းၼႆႉ ပဵၼ်ၵူၼ်းမိူင်းယၢင်းလႅင် ဢၼ်မႃးသွၼ်ႈဝႆႉ ၸွမ်းၼႂ်းဝဵင်းယွင်ႁူၺ်ႈ၊ ဝဵင်းၸၢမ်ႇၵႃး၊ ဝဵင်းတူၼ်ႈတီး၊ ဝဵင်းပၢင်လွင်း ၸိူဝ်းၼႆႉ။ မိူဝ်ႈၵၢင်လိူၼ်ၾႅပ်ႇဝႃႇရီႇ ပီ 2025 ၼႆႉ ဢမ်ႇမီးပၢင်တိုၵ်းသင်သေ သိုၵ်းမၢၼ်ႈယင်းတိုၵ်ႉပွႆႇမၢၵ်ႇတူၵ်းသႂ်ႇ ႁူင်းႁဵၼ်းလင်ၼိုင်ႈ ၼႂ်းၸႄႈဝဵင်းတီႇမေႃးသူဝ်ႇ မိူင်းယၢင်းလႅင်။ ယၢမ်းလဵဝ် တႃႇတေပွၵ်ႈမိူဝ်းၼႆႉ ၵူၼ်းပၢႆႈၽေးၶဝ် မႆႈၸႂ် လွင်ႈႁူမ်ႇလူမ်ႈသၢႆၸႂ်ၸဝ်ႈၵဝ်ႇလႄႈ ၵၢၼ်ႁႃၵိၼ်လဵင်ႉတွင်ႉ။ မၢင်ၸိူဝ်း ပႆႇမီးငိုၼ်းတိုၼ်းလၢင်း တႃႇမိူဝ်းပူၵ်းပွင်ၶိုၼ်းႁိူၼ်းယေးၸဝ်ႈၵဝ်ႇၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ ၶႃႈၸၢႆးသေႃးသိုဝ်ႇၶႃႈဢေႃႈ။ မႂ်ႇသုင်ၶႃႈ။